မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း ၼၢင်းၸိူင်းလဝ်းႁၢင်ႈလီ ဢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ၼင်ႇၵူၼ်းသထေးလူင် ထိုင်တီႈႁဵတ်းႁႂ်ႈ မီးၼၢင်းယိင်းလႄႈ ၵူၼ်းတင်းၼမ် ဢွၼ်ၵၼ်ယွင်ႈဢၢမ်းလႄႈ ၶွႆၽဝၸၢတ်ႈပၢၼ်မၼ်းၼၢင်း။ ၵူၺ်းၵႃႈဝႃႈ ထိုင်မႃးၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၸၢတ်ႈပၢၼ်မၼ်းၼၢင်း လႅၵ်ႈလၢႆႈၵႂႃႇသေ ယဵၼ်းပဵၼ်ၵူၼ်းမီးၼီႈမီးသိၼ်လူင် ၼမ်တႄႉတႄႉ ဢၢၼ်ႇႁူဝ်သိပ်းလၢၼ်ႉမၼ်း ဝႃႈၼင်ႇၼႆၶႃႈ။ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မၼ်းၼၢင်းၼႆႉတႄႉၵေႃႈ မီးၸိုဝ်ႈဝႃႈ ดิว อริสดา ၼႆၶႃႈ။ ဢႃႇယုဢသၢၵ်ႈမီး 34 ပီ ၵိူတ်ႇမိူဝ်ႈပီ 1990 ဝႃႈၸိူင်ႉၼႆၶႃႈ။ ႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်မၼ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ ပီႈၼွင်ႉၶႃႈ။ မၼ်းၼၢင်းၼႆႉပဵၼ်ၼၢင်းၸိူင်း ပယီႈၵေႃႈပဵၼ်ၵူၼ်းတီႈၸႂ်ႉတိုဝ်းၽဝၸၢတ်ႈပၢၼ် ၶိုၵ်ႉၶႅမ်ႉၼင်ႇ ၵူၼ်းမၢၵ်ႈမီးသထေးလူင် တႄႉတႄႉဝႃႈဝႃႈသေလႄႈ ထိုင်တီႈႁဵတ်းႁႂ်ႈ ၼၢင်းယိင်းသဵင်ႈဝႃႈ ၵူၼ်းတင်းၼမ်တင်းလၢႆ ဢွၼ်ၵၼ်ယွင်ႈဢၢမ်းၶွႆမၼ်းၼၢင်းလႄႈ ၶႂ်ႈမီးၽဝၸၢတ်ႈပၢၼ် ၼင်ႇမၼ်းၼၢင်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈ မၼ်းၼၢင်းၵေႃႈ တႄႇၼႃႈႁိူၼ်းၵႂႃႇသေၵေႃႈ ပိူၼ်ႈၵေႃႈဢွၼ်ၵၼ်ယွင်ႈဢၢမ်းၶွႆထႅင်ႈဝႃႈ မၼ်းၼၢင်းၼႆႉ လႆႈၵေႃႉၵူႈ လႆႈၽူဝ်သထေးလူင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇဝႃႈ ၽဝၸၢတ်ႈပၢၼ် မၢင်ဢၼ်ဢၼ်ၵေႃႈ မၼ်းဢမ်ႇမိူၼ်ၼင်ႇဢၼ်ၵူၼ်းတင်းၼမ်ႁၼ် ပႃႈလင်မၼ်းမီးသင်ဝႆႉယူႇၼႆၼေႃႈ။ မိူဝ်ႈလဵဝ်ၼႆႉၼႆ မၼ်းၼၢင်းၼႆႉၵေႃႈ ႁူၵ်ႉထူပ်းၺႃး လွင်ႈၶဵင်ႇတႃႉလူင်ယႂ်ႇလူင်တႄႉတႄႉ ၼႂ်းၸၢတ်ႈပၢၼ်ၼႆၶႃႈ။ ဝၢႆးလင်သေ မီးၵူၼ်းလၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈလႆႈဢွၵ်ႇမႃးလၢတ်ႈ လွင်ႈႁဵတ်းလွင်ႈသၢင်ႈ မၼ်းၼၢင်း ႁဵတ်းၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ ၸႂ်ႉၽဝၸၢတ်ႈပၢၼ် ၼင်ႇၵူၼ်းသထေးလူင်ၼၼ်ႉဢေႃႈၶႃႈ။ ၵမ်းၵေႃႈၵႂႃႇလႄႇတီႈၼၼ်ႈ ၵမ်းၵေႃႈၵႂႃႇတီႈၼၼ်ႈ ၵမ်းၵေႃႈၵႂႃႇသိုဝ်ႉဢၼ်ၼၼ်ႉ ၵမ်းၵေႃႈသိုဝ်ႉဢၼ်ၼႆႉ မိူၼ်ၸိူင်ႉၼင်ႇၵူၼ်းမၢၵ်ႈမီးလူင်။ ပေႃးယဝ်ႉၵေႃႈ မၼ်းၼၢင်းၵေႃႈ တၢင်ႇလွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်မၼ်းၼႆႉ ၶိုၼ်ႈၼိူဝ်သိုဝ်ႇသူဝ်ႇသျႄႇမီႇတီႇယႃႇ ဝႃႈသင်ဝႃႈၸိူဝ်းၼႆႉၵေႃႈ မီးၵူၼ်းတိတ်းတၢမ်းပၼ်ႁႅင်းလႄႈ တူၺ်းလွင်ႈတူင်ႉၼိုင်ၽဝၸၢတ်ႈပၢၼ်မၼ်းၼၢင်း ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၽဵၵ်ႉဢၼ်ၸိုဝ်ႈသဵင်ယႂ်ႇၶႃႈၼေႃႈ ၵေႃႈလႆႈမႃးတၢင်ႇၶႃႈဝႃႈ မီးၼၢင်းၸိူင်းသၢဝ် ၼၢင်းၸိူင်းလဝ်းၵေႃႉၼိုင်ႈၼေႃႈ ယိမ်ငိုၼ်းပိူၼ်ႈ ယဝ်ႉၵေႃႈ ၵႂႃႇပွႆႇၵူႈ ႁႄႉလႄႈ ထုၵ်ႇၺႃးပိူၼ်ႈယွၼ်းငိုၼ်းၶိုၼ်း မွၵ်ႈ 9 လၢၼ်ႉ ၸိူဝ်းၼႆႉ။ မၼ်းၼၢင်းၵေႃႈလၢတ်ႈဝႃႈ ပႂ်ႉငိုၼ်းတီႈပႅတ်ႇပႅတ်ႇ ဢွၵ်ႇမႃးၵွၼ်ႇလႄႈ ပေႃးယဝ်ႉၵေႃႈ ၸင်ႇၵွႆႈပၼ်ၶိုၼ်း ႁဵတ်းၼႆ။ ပေႃးယဝ်ႉၵေႃႈ ဢၢင်ႈဝႃႈ မီးၵူၼ်းၵၢၼ်မိူင်း ၵူၼ်းၸိုဝ်ႈယႂ်ႇ ပဵၼ်ၵူၼ်းယိမ်ၵႂႃႇလႆႈ ႁဵတ်းၸိူင်ႉၼႆၵေႃႈမီး။ ဢၼ်တႄႉမၼ်းၼႆႉ ၵူၼ်းၵၢၼ်မိူင်းၵေႃႉၼၼ်ႉၵေႃႈ ဢမ်ႇလႆႈႁူႉလွင်ႈဢီႈသင်ၸွမ်းၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းၽဵၵ်ႉၼၼ်ႉ ယင်းလၢတ်ႈထႅင်ႈဝႃႈ လွင်ႈၼႆႉ မီးၵူၼ်းတီႈဢၼ်ထုၵ်ႇၺႃးမၼ်းၼၢင်းယိမ်ငိုၼ်းၵႂႃႇၼႆႉ ပဵၼ်လၢႆၵေႃႉလၢႆၵူၼ်းၼႆၶႃႈၼေႃႈ။ ၼပ်ႉပဵၼ်ငိုၼ်းယဝ်ႉ ႁူမ်ႈၵေႃႈ တေမီးယူႇမွၵ်ႈ 20 လၢၼ်ႉ ၸိူဝ်းၼႆႉၶႃႈ။ ဝၢႆးလင်သေ မီးၶၢဝ်ႇဢွၵ်ႇမႃး လၢႆလၢႆၵေႃႉၵေႃႈ ဝူၼ်ႉဝႃႈပဵၼ်မၼ်းၼၢင်းၼႆယဝ်ႉၼႆဢေႃႈ။ သိုပ်ႇၼၼ်ႉၶႃႈ ပိူၼ်ႈၵေႃႈ ဢွၵ်ႇမႃးလၢတ်ႈထႅင်ႈၼၼ်ႉၶႃႈၼႃႇၼေႃႈ။ ၵူၼ်းတီႈဢၼ်ၺႃးလႄႈ ဢၼ်ၺႃးယိမ်ငိုၼ်းၵႂႃႇၼႆႉ မိူၼ်ၸိူင်ႉၼင်ႇဝႃႈ ၵႅမ်မၼ်းၼၢင်း ၽူႈၸွႆႈၵၢၼ်မၼ်းၼၢင်း ၸိူဝ်းၼႆႉၵေႃႈ ယင်းပႃး ႁဵတ်းၼႆၶႃႈ။ တၢင်းၾၢႆႇ ၸိုဝ်ႈႁွင်ႉဝႃႈ ၽၢႆႇလိၵ်ႈၼႆႉၶႃႈၼေႃႈ ၵေႃႈလႆႈတွင်ႈထၢမ်ၵႂႃႇတီႈတိဝ်းၼႆႉ ၵူၺ်းၵႃႈဝႃႈ ဢမ်ႇလႆႈႁူႉႁူဝ်ယွႆႈယႅမ်ႉမၼ်းၼႆဢေႃႈ။ ယဝ်ႉၵေႃႈ ဢၼ်ၵမ်းၼႆႉ တိဝ်းၼႆႉၵေႃႈ လၢတ်ႈဝႃႈ တေဢွၵ်ႇမႃးသပ်းၸႅင်ႈၶိုၼ်းၵူၺ်း လၢႆးႁူဝ်ယွႆႈယႅမ်ႉမၼ်း ပဵၼ်ႁိုဝ်မီးႁိုဝ် ဢၼ်ဝႃႈၼႆႉၼႆ မၼ်းၼၢင်းၵေႃႈ တွပ်ႇလၢတ်ႈမႃးၶိုၼ်းဝႃႈ ႁဵတ်းၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ႁဵတ်းၼၼ်ႁဵဝ်ႇၵေႃႈ ဝၢႆးလင်သေ မီးၶၢဝ်ႇၸိူင်ႉၼႆယဝ်ႉ ဢမ်ႇၸႂ်ႈႁႃႉ မၼ်းၼၢင်းၵေႃႈ ဢမ်ႇလႆႈဢွၵ်ႇမႃးလၢတ်ႈသင်ၼေႃႈ မၼ်းၵေႃႈယူႇယဵၼ်ယဵၼ်ဝႆႉယူႇ ႁဵတ်းၸိူင်ႉၼႆ ဢမ်ႇမီးလွင်ႈဢွၵ်ႇမႃးတူင်ႉၼိုင် လၢတ်ႈဢီႈသင်ၸွမ်း ႁဵတ်းၸိူင်ႉၼႆၶႃႈ။ ၶၢဝ်ႇမၼ်းၵေႃႈ ယဵၼ်လူင်းၵႂႃႇ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈထိုင်မႃး မိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼၼ်ႉၵေႃႈ မီးၵူၼ်းၸိုဝ်ႈႁွင်ႉဝႃႈ မႄႈဝႃႇသၼႃႇ ပဵၼ်ၼၢင်းသထေးလူင်ၶႃႈၼေႃႈ ၵေႃႈလႆႈဢွၵ်ႇမႃးၽူတ်ႉ ၸွမ်းႁႃ ၶူဝ်းၶွင်ငိုၼ်းၶမ်းမၼ်းၼၢင်းလႄႈ မိူၼ်ၸိူင်ႉၼင်ႇဝႃႈ ၶူဝ်းဢၼ်မီးၵႃႈမီးၶၼ်မၼ်းၼၢင်း တီႈဢၼ်ထုၵ်ႇၺႃးၼၢင်းၸိူင်းလဝ်းယိမ်ၵႂႃႇၼၼ်ႉ ႁဵတ်းၼႆ ဝၢႆးလင်သေ ဝၢႆးလင်ႁူႉဝႃႈ ၶွင်ၸိူဝ်းၼႆႉၼႆႉ ထုၵ်ႇၺႃးဢဝ်ၵႂႃႇၶၢႆ ဝႃႈ ၵႂႃႇပွင်ႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈ ႁၵ်ႉၶူဝ်းၶွင်မၼ်းလႄႈ မၼ်းၵေႃႈဢမ်ႇၶႂ်ႈၶူဝ်းၶွင်ၸိူဝ်းၼႆႉ ၵႂႃႇတူၵ်းတီႈၼႂ်းမိုဝ်းပိူၼ်ႈ ႁဵတ်းၼႆၼႃႇ။ မၼ်းၼၢင်းၵေႃႈလၢတ်ႈဝႃႈ ပိူဝ်ႈတႃႇတေပူၵ်းပွင်ၸိုဝ်ႈသဵင်ၶွင်မၼ်းၼၢင်းလႄႈ ႁႂ်ႈမိူၼ်ၸိူင်ႉၼင်ႇဝႃႈ ၶႂ်ႈလၢတ်ႈလွင်ႈတႄႉ ၼင်ႇႁိုဝ် တွင်ႇဝူင်းၵူၼ်း ပေႃးတေလႆႈႁပ်ႉႁူႉၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈ လႆႈဢွၵ်ႇမႃးလၢတ်ႈၼေႃႈ ဝႃႈၶူဝ်းၶွင်မၼ်းၼၢင်း တီႈပၼ်ယိမ်ၵႂႃႇၼႆႉ ပဵၼ်ဢီႈသင်ၽွင်ႈ ဢီႈသင်ၽွင်ႈ ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ မႃးတိူင်ႇလၢတ်ႈ တေလႆႈဝႃႈၸိူင်ႉႁိုဝ် ပွင်ႇလၢတ်ႈပၼ်ၵူၼ်းတီႈႁပ်ႉၶူဝ်းၶွင်မၼ်းၼၢင်းဝႆႉ ႁႂ်ႈႁိမ်ၼႅတ်ႈဢဝ်ၶူဝ်းၶွင်ၸိူဝ်းၼၼ်ႉ မႃးပၼ်မၼ်းၼၢင်းၶိုၼ်းသေၵမ်း မႃးတိတ်းတေႃႇၵပ်းသိုပ်ႇ ႁႂ်ႈၵေႃႈပၼ်မၼ်းၼၢင်းၶိုၼ်းသေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းၼၢင်းတႄႉၵေႃႈ ဝႆႉၸႂ်ၼၼ်ႉၶႃႈၼႃႇၼေႃႈ ပၼ်ယိမ်ၵႂႃႇၸိူင်ႉၼႆ ပၼ်ယိမ်ၵႂႃႇ ႁဵတ်းၸိူင်ႉၼႆၵူၺ်းၼၼ်ႉၼႃႇ ဢမ်ႇၸႂ်ႈလႄႈဝႃႈ ႁႂ်ႈဢဝ်ၵႂႃႇၶၢႆ ဢဝ်ၵႂႃႇပွင်ႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ႁဵတ်းၼၼ်ႁေၵေႃႈ ပိူၼ်ႈၵေႃႈတိူဝ်းသူၼ်ၸႂ်မႃးထႅင်ႈၶႃႈၼေႃႈဝႃႈ ၵူၼ်းတီႈဢၼ်ယိမ်ၶူဝ်းၶွင်ငိုၼ်းၶမ်းၼၢင်းသထေးလဝ်းၵႂႃႇၼႆႉ သမ်ႉပဵၼ်ၽႂ်လႃႇၼေႃႈ သင်သင်ႁဵတ်းၼႆၼေႃႈ ပိူၼ်ႈၵေႃႈသိုပ်ႇၵႂႃႇသိုပ်ႇမႃးၶႃႈ သိုပ်ႇၵႂႃႇသိုပ်ႇမႃးႁေၵေႃႈ လႆႈႁူႉဝႃႈ ၼၢင်းၸိူင်းၵေႃႉၼၼ်ႉတႄႉၵေႃႈ ပဵၼ်မၼ်းၼၢင်းၼႆယဝ်ႉ ႁဵတ်းၼႆဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 19 ၼၼ်ႉၼႆၶႃႈ တၢင်းၾၢႆႇ ၸိုဝ်ႈႁွင်ႉဝႃႈ သုင်းၼႆၶႃႈ ပဵၼ်ယူႇထုပ်ႉပိူဝ်ႇ ၸိုဝ်ႈသဵင်ယႂ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈထႅင်ႈဝႃႈ ၶဝ်ၼႆႉၵေႃႈ ထုၵ်ႇၺႃးၼၢင်းယိင်းပႃးတွင်ႉၵေႃႉၼိုင်ႈ ယိမ်ငိုၼ်းၵႂႃႇ ယိမ်ငိုၼ်းၵႂႃႇၼၼ်ႉၼႃႇၼေႃႈ။ ဝၢႆးလင်ၶၢဝ်းတၢင်းပူၼ်ႉၵႂႃႇ 6 လိူၼ်ၼႆၶႃႈ ၵေႃႈမီးၵူၼ်းၸႅင်ႈႁႂ်ႈႁၢင်ႈႁႅၼ်းၵႂႃႇလၢတ်ႈ တီႈပလိၵ်ႈႁဵတ်းၼႆၼေႃႈ။ ပေႃးယဝ်ႉၵေႃႈဝႃႈ ပဵၼ်ၵူၼ်းတီႈ တေလႆႈဝႃႈၸိူင်ႉႁိုဝ် ပဵၼ်ၵူၼ်းတီႈၵဵဝ်ႇၶွင်ႈၼႂ်းၶတီႇၼႆႉၼႆႉ မၼ်း ၵူၼ်းၵေႃႉၼႆႉၵေႃႈ ၵႂၢင်လူင်းၵႂႃႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ လွင်ႈတၢင်းမၼ်းပဵၼ်ႁိုဝ်ၸိူင်ႉႁိုဝ်ၼႆ ၶဝ်ၵေႃႈလႆႈၵႂၢင်ၵႂႃႇႁဵတ်းၼႆၼႆၶႃႈ။ ၵမ်းၼႆႉ ၽိူဝ်ႇဝႃႈထိုင်မႃး ၼႂ်းဝၼ်းထီႉ 19 မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈၼေႃႈ တင်းၶုၼ်မေးဝႃႇသၼႃႇၶႃႈၼေႃႈ ၼၢင်းသထေးလူင်ၼႆႉၵေႃႈ လႆႈၵႂႃႇဢွၵ်ႇလၢႆးၵၢၼ်ႁူၼ်ၵသႄ ယဝ်ႉၵေႃႈလၢတ်ႈဝႃႈ တီႈဢၼ်ပၼ်ယိမ်ၵႂႃႇၶူဝ်းၶွင်ငိုၼ်းၶမ်းၵႅဝ်ႈသႅင်ၸိူဝ်းၼႆႉၼႆႉ ပဵၼ်ယွၼ်ႉပိူဝ်ႈဝႃႈဝႆႉၸႂ် ယဝ်ႉၵေႃႈယုမ်ႇၸႂ်ႁေ ၵေႃႈၶႂ်ႈၸွႆႈၵၼ်ၸိူင်ႉၼၼ်ႁေလႄႈ ပၼ်ယိမ်ၵႂႃႇႁဵတ်းၸိူင်ႉၼၼ်ၵူၺ်းၼၼ်ႉၶႃႈၼႃႇ။ ၼႂ်းလၢႆးၵၢၼ်ၼၼ်ႉၼႆႉ တၢင်းၾၢႆႇၼၢင်းၸိူင်းလဝ်း ดิว อริสรา ၼႆႉၶႃႈၼေႃႈ ၵေႃႈလႆႈသိုပ်ႇၾူၼ်းၶဝ်ႈမႃးတီႈၼႂ်းလၢႆးၵၢၼ် ယဝ်ႉၵေႃႈပိုတ်ႇဢူၵ်းပိုတ်ႇၸႂ် ပႃးဢွၼ်တၢင်းသုတ်း တင်းႁႆႈတင်းလၢတ်ႈၼႆၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ဢမ်ႇမီးယိူင်းဢၢၼ်းတီႈတေယွၵ်ႇတေၵဝ်း ဢဝ်ၶူဝ်းၶွင်ငိုၼ်းၶမ်းၶွင် ၼၢင်းသထေးလူင်မေးၼႆႉၵႂႃႇၼႆၶႃႈ။ မီးယိူင်းဢၢၼ်းၸိူင်ႉၼၼ်ၼႆၶႃႈ။ မၼ်းၼၢင်းၼႆႉၵေႃႈ ယွမ်းႁပ်ႉၽိတ်းလႄႈ ယွၼ်းၼွမ်းလွင်ႈတီႈလႆႈၵိူတ်ႇၶိုၼ်ႈ။ မၼ်းၼၢင်းၵေႃႈ ၶတ်းၸႂ်ၵႄႈလိတ်ႈပၼ်ႁႃၵူႈမဵဝ်းမဵဝ်း ႁေၵေႃႈတေမႃးသၢႆႈတႅၼ်းပၼ် ၶုၼ်မေးၶိုၼ်းၼႆၶႃႈ။ ၵမ်းၼႆႉ မၼ်းၼၢင်းၵေႃႈလၢတ်ႈထႅင်ႈၶႃႈၼေႃႈ လွင်ႈတၢင်းတီႈဢၼ်လႆႈယိမ်ၶူဝ်းၶွင်ငိုၼ်းၶမ်း တင်းၼမ်တင်းလၢႆ ပေႃးတၢၼ်ႇၼႆႉၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မၼ်းၼၢင်းတေယိူင်းဢၢၼ်းၵႂႃႇႁဵတ်းပၢႆးမၢၵ်ႈမီး ပေႃးႁဵတ်းပၢႆးမၢၵ်ႈမီး လႆႈငိုၼ်းလႆႈႁၢင်ႈမႃးယဝ်ႉၵေႃႈ တေသၢႆႈၶိုၼ်းၼႆ ၵူၺ်းၵႃႈဝႃႈ ၼႃႈၵၢၼ်မၼ်းၼၢင်းသမ်ႉ ဢမ်ႇမီးလွင်ႈဢွင်ႇမၢၼ်ႁဵတ်းၼႆၶႃႈဢေႃႈ။ ဝႃႈၾၢႆႇၼိုင်ႈၼႆႉ မၼ်းၼၢင်းၼႆႉၵေႃႈ တေလႆႈဝႃႈၽိုင်ႈငိုၼ်းၼၼ်ႉၼႃႇၼေႃႈ ၸႂ်ႉၽဝၸၢတ်ႈပၢၼ် ၼင်ႇၼၢင်းသထေးလဝ်း ၸႂ်ႉငိုၼ်းၽိုင်ႈငိုၼ်းႁႅင်းၼမ်တၢၼ်ႇလႄႈ ႁဵတ်းႁႂ်ႈပၼ်ႁႃၸိူင်ႉၼႆလႆႈၵိူတ်ႇၶိုၼ်ႈၼႆဢေႃႈ။ ၵမ်းၼႆႉ ပိူၼ်ႈၵေႃႈၶိုၼ်းထၢမ်ၶႃႈၼေႃႈ လွင်ႈၼႆႉ ၽူဝ်သူလူးလႆႈႁပ်ႉႁူႉယူႇႁႃႉၼႆ မၼ်းၼၢင်းၵေႃႈတွပ်ႇဝႃႈ ၽူဝ်မၼ်းၼၢင်းၼႆႉၵေႃႈ လႆႈႁပ်ႉႁူႉလွင်ႈၼႆႉယဝ်ႉ ၵူၺ်းၵႃႈဝႃႈ ပၼ်ႁႃၵူႈလွင်ႈတီႈၵိူတ်ႇၶိုၼ်ႈၼႆႉ ပဵၼ်ပၼ်ႁႃမၼ်းၼၢင်းၵူၺ်းလႄႈ ဢမ်ႇၶႂ်ႈႁႂ်ႈၽူဝ်မၼ်းၼႆႉ မႃးႁူႉမႃးသုၵ်ႉၸွမ်းလွင်ႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်တီႈမၼ်းၼၢင်းၶႂ်ႈႁႂ်ႈၽူဝ်မၼ်းၸွႆႈတႄႉၵေႃႈ ႁႂ်ႈၸွႆႈတူၺ်းလုၵ်ႈ လုမ်းလႃးလုၵ်ႈႁႂ်ႈလီၵေႃႈ ပဵင်းပေႃးယဝ်ႉ ႁဵတ်းၼႆဢေႃႈ။ မိူဝ်ႈလဵဝ် မၼ်းၼၢင်းၵေႃႈ မီးဝႆႉယူႇတီႈထႆႇဝၼ်း သင်ဝႃႈ ဢုပ်ႇဢူဝ်းလွင်ႈလုၵ်ႈလၢင်းသင်သင်ၸိူဝ်းၼႆႉယဝ်ႉယဝ်ႉၵေႃႈ မၼ်းၼၢင်းတေပွၵ်ႈမိူင်းထႆးသေဢဝ်လႄႈ တေမႃးၵႄႈလိတ်ႈၵႄႈၶႆလွင်ႈၸိူဝ်းၼႆႉ ႁဵတ်းၼႆဢေႃႈ။ မၼ်းၼၢင်းၵေႃႈ ယွၼ်းၼွမ်းထိုင်ၵူႈၵေႃႉၵူႈၵူၼ်း တီႈႁဵတ်းႁႂ်ႈပဵၼ်မႃးၸိူင်ႉၼႆ ၼႆဢေႃႈ။ ယဝ်ႉၵေႃႈ ယွၼ်းယႃႇပေၵႂႃႇလႃႇပေႃႈမႄႈမၼ်းၼၢင်းလႄႈ ၵူၼ်းတီႈႁိူၼ်းမၼ်းၼၢင်း ယႃႇပေၵႂႃႇလႃႇၵႂႃႇဝႃႈလုၵ်ႈမၼ်းလႄႈၽူဝ်မၼ်း ယွၼ်ႉပိူဝ်ႈဝႃႈ ၵူႈၵေႃႉဢမ်ႇၵဵဝ်ႇ ပၼ်ႁႃၵူႈလွင်ႈတီႈၵိူတ်ႇၶိုၼ်ႈၼႆႉ ပဵၼ်ယွၼ်ႉပိူဝ်ႈလွင်ႈႁဵတ်းသၢင်ႈတူဝ်မၼ်းၼၢင်းၵူၺ်း ၸိူင်ႉၼႆၶႃႈ။ မၼ်းၼၢင်းၵေႃႈ ယွမ်းႁပ်ႉၶႃႈၼေႃႈဝႃႈ မၼ်းၼၢင်းၼႆႉ ၸႂ်ႉၽဝၸၢတ်ႈပၢၼ်တီႈ ၽိုင်ႈငိုၼ်းႁႅင်းၼႃႇ ပဵၼ်တူဝ်ယၢင်ႇတီႈဢမ်ႇလီ ၼႂ်းတူင်ႇဝူင်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉလႄႈ ၶေႃႈပဵၼ်တွၼ်ႈသွၼ်ပၼ် တွၼ်ႈတႃႇၵူၼ်းတင်းၼမ်တင်းလၢႆယူႇၼႆၶႃႈၼႃႇ။ မၢင်ၵေႃႉၼႆႉသမ်ႉ မၼ်းမီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈလႄႉၵၼ်သူင်ၵၼ်ၶႃႈၼေႃႈ။ ၸႂ်ႉၽဝၸၢတ်ႈပၢၼ် ၼင်ႇၵူၼ်းမီးငိုၼ်းဝႃႈ ၸင်ႇဝႃႈၸိူင်ႉၼႆ ပီႈၼွင်ႉၶႃႈ မၢင်ၵေႃႉတေႁၼ်ၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ႁဝ်းၼႆႉမႃးသိုဝ်ႉၾူၼ်း ၵႃႈၶၼ်ယႂ်ႇၵႃႈၶၼ်လူင် ႁဝ်းၼႆႉမႃးသိုဝ်ႉ ဢၼ်ၼၼ်ႉဢၼ်ၼႆႉ ၼႆ ၸႂ်ႉၸၢတ်ႈပၢၼ် ၵႂႃႇၸႂ်ႉၸၢႆႇငိုၼ်းယႂ်ႇငိုၼ်းလူင်ႁဵတ်းၼႆၶႃႈၼေႃႈ။ ပေႃးဝႃႈၸႂ်ႉၸၢႆႇငိုၼ်းယႂ်ႇငိုၼ်းလူင်ၼႆ ဢမ်ႇသင်ထုၵ်ႇၵေႃႈ မၼ်းတေၸၢင်ႈႁဵတ်းႁႂ်ႈ ၽဝၸၢတ်ႈပၢၼ်ၼႆႉ ယဵၼ်းပဵၼ်ၵူၼ်းဢမ်ႇမီးငိုၼ်းၵူၺ်းဢမ်ႇၵႃး ပဵၼ်ၼီႈပဵၼ်သိၼ်လႆႈၼႆၶႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ပဵင်းပေႃးၸႂ်သေ ၸႂ်ႉၸၢႆႇငိုၼ်းတွင်းလႄႈ ၸႂ်ႉၽဝၸၢတ်ႈပၢၼ် ၼင်ႇမီးသတိၼႆႉ လမ်ႇလွင်ႈတႄႉတႄႉၼႆၶႃႈ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃးၶႃႈၼေႃႈ ၶေႃႈလီ ဢၼ်တီႈႁဝ်းၶႃႈ ပႅင်းၵိၼ် ပႅင်းၸႂ်ႉ ပႅင်းၸၢႆႇၶႃႈ။ ၶေႃႈထီႉၼိုင်ႈ ႁဵတ်းႁႂ်ႈဢၼႃႇၵၢတ်ႈႁဝ်းၶႃႈ မၼ်ႈၵိုမ်းၶႃႈၼေႃႈ။ ၶေႃႈထီႉသွင်ၼႆႉၵေႃႈ ႁၢင်ႈႁႅၼ်းၽွမ်ႉ တွၼ်ႈတႃႇ မိူဝ်ႈႁဝ်းၶႃႈ ဢႃႇယုယႂ်ႇမႃး ႁဝ်းၶႃႈၵေႃႈ တေၸၢင်ႈမီးငိုၼ်းၸႂ်ႉတိုဝ်း။ ၶေႃႈထီႉသၢမ်ၼႆႉၵေႃႈ ႁဝ်းၵေႃႈမီးငိုၼ်းၸႂ်ႉတိုဝ်း မိူဝ်ႈႁဝ်းၶႃႈလူဝ်ႇၶႃႈ။ ထီႉသီႇၼႆႉၵေႃႈ ႁဝ်းမီးၼီႈမီးသိၼ်ၼႆၼေႃႈ။ ထီႉႁႃႈၼႆႉၵေႃႈ ႁဵတ်းႁႂ်ႈၼႃႈႁိူၼ်းႁဝ်းၶႃႈၼၼ်ႉ ၵႅၼ်ႇၶႅင်ၶႃႈ။ ထီႉႁူၵ်းၼႆႉၵေႃႈ မီးတိုဝ်ႉတၢင်း မိူၼ်ၸိူင်ႉၼင်ႇဝႃႈ ၵၢၼ်ငၢၼ်းဝႃႈ ႁဵတ်းသၢင်ႈၼႃႈၵၢၼ်ဝႃႈ ႁၢင်ႈဝႃႈ ၸိူင်ႉၼႆလႆႈၼႆၶႃႈ။ ၶေႃႈထီႉၸဵတ်းၼႆႉၵေႃႈ ပၢႆးၸႂ်ႁဝ်းၶႃႈၼၼ်ႉလီၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ktc.co.th ဢွၵ်ႇဝႆႉၼႆၶႃႈ။ ၼၼ်ႉယဝ်ႉၶႃႈၼေႃႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈ ၸႂ်ႉတိုဝ်းၽဝၸၢတ်ႈပၢၼ် မၢၵ်ႈမီးလီပဵၼ်ၼႃႇ ၸႂ်ႉၸၢႆႇငိုၼ်းယႂ်ႇငိုၼ်းလူင်ၼႆၼႆႉ ၶႂ်ႈပၼ်တၢင်းၶႆႈၸႂ်ဝႃႈ ဢမ်ႇလူဝ်ႇၶွႆၶႃႈ ပႃႈလင်ပိူၼ်ႈပဵၼ်ႁိုဝ် ႁဝ်းဢမ်ႇႁူႉၶႃႈၼေႃႈ။ မၢင်ၵေႃႉၼႆႉ မီးၼီႈမီးသိၼ်ဝႆႉႁႃႉသင်ႁႃႉလႄႈ ၸိူင်ႉၼႆ ႁဝ်းၶႃႈၵေႃႈ သမ်ႉဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၸႂ်ႉၸၢႆႇၼင်ႇဢၼ်ဢဵၼ်ႁႅင်းႁဝ်းၶႃႈမီး လႄႈ ပေႃးပဵၼ်လႆႈ ႁဝ်းၶႃႈၵေႃႈ ၶတ်းၸႂ်ပႅင်းၸႂ်ႉၸၢႆႇလႆႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈမႃးလၢတ်ႈၸိူင်ႉၼႆၼႆ မိူၼ်ၼင်ႇသုၼ်ႇတူဝ်ၶႃႈၼႆၶႃႈၵေႃႈ ဢဝ်လွင်ႈၸိူင်ႉၼႆမႃးသႂ်ႇၸႂ်ယူႇတႃႇသေႇၶႃႈၼႃႇ။ မိူၼ်ၼင်ႇၾူၼ်းၼႆၶႃႈၼေႃႈ မၢင်ၵေႃႉၵေႃႈ တေၸိူၵ်ႈ မိူၼ်ၼင်ႇဝႃႈ ႁဝ်းၼႆႉၸႂ်ႉၾူၼ်း ၸႃႉလီၸိူင်ႉၼၼ်ၸိူင်ႉၼႆ ႁဝ်းၼႆႉမႃးသိုဝ်ႉၾူၼ်းၵႃႈယႂ်ႇၸိူင်ႉၼၼ်ၸိူင်ႉၼႆၼႆ သုၼ်ႇတူဝ်ၶႃႈတႄႉၵေႃႈ ႁၼ်ထိုင်ဝႃႈ မၼ်းၸမ်ပဵၼ်ၶႃႈၼေႃႈ။ ႁဝ်းလူဝ်ႇၸႂ်ႉဝႃႈ ၾူၼ်းၼႆႉ ပေႃးဝႃႈမၼ်းထူဝ်းလႆႈ ႁပ်ႉလႆႈ လဵၼ်ႈလႆႈယူႇ မွၵ်ႈၵႃႈၼၼ်ႉၵေႃႈ ၵုမ်ႇထူၼ်ႈယဝ်ႉၶႃႈ။ ႁဝ်းလူဝ်ႇလႆႈၵႂႃႇၼႄပိူၼ်ႈ ၵႂႃႇၸႂႃႉၼႄပိူၼ်ႈဝႃႈ ႁဝ်းၸႂ်ႉၾူၼ်းၵႃႈၶၼ်ယႂ်ႇ သင် ႁဵတ်းၼႆၼၼ်ႉၼႃႇၼေႃႈ။ ပႃးၸဵမ်လွင်ႈၶူဝ်းၼုင်ႈတၢင်းဝႆဝႃႈသင်ဝႃႈ ၸိူင်ႉၼႆၵေႃႈ မိူၼ်ၵၼ်ယဝ်ႉၶႃႈ။ ႁဝ်းၸႂ်ႉယူဝ်းယူဝ်း ႁဵတ်းၼႆၵေႃႈ မၼ်းၵေႃႈလီယဝ်ႉၶႃႈၼေႃႈ။ မၼ်းယူႇတီႈႁဝ်း ပဵင်းပေႃးၸႂ်ၵူၺ်းၼႆၶႃႈ။ ၸွင်ႇမႅၼ်ႈၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈ။ ပေႃးႁၼ်ထိုင်ဝႃႈ မႅၼ်ႈတႄႉၶႃႈၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ပေႃးလႆႈၸႂ်ၵေႃႈ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ် ဢူၺ်းၵေႃႉဢူၺ်းသီႇႁဝ်း တေလႆႈႁပ်ႉႁူႉလႄႈ တေၸၢင်ႈပဵၼ်ႁႅင်းၸႂ်ၶႃႈၼေႃႈ တွၼ်ႈတႃႇၶႃႈႁဝ်း သၢႆမွၵ်ႇႁွမ်ၼၼ်ႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။